မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 5 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇ သီႇတွၼ်ႈၼႆၶႃႈၼႃ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ႁူဝ်ၶေႃႈၶၢဝ်ႇၵွၼ်ႇၶႃႈၼေႃႈ။ ၶၢဝ်ႇဢွၼ်တၢင်းပိူၼ်ႈၼႆႉတႄႉၵေႃႈ ၸဝ်ႈၼႃႈတီႈၶဝ် ၶဝ်ႈၵူတ်ႇထတ်းလုမ်း ဢၼ်သိုဝ်ႉၶၢႆတီႈလိၼ်ၼႆၶႃႈဢေႃႈ။ ထီႉသွင်ၼႆႉၶႃႈ ၼႆႉၵေႃႈ တၢင်းၾၢႆႇဢႃႇသီႇယၼ်ႇၼႆႉ ႁၢင်ႈႁႅၼ်းတီႈတေဢုပ်ႇဢူဝ်းၵၼ် ပိူဝ်ႈတႃႇတေၸွႆႈၵႄႈလိတ်ႈပၼ်ႁႃ ဢၼ်ၵိူတ်ႇၶိုၼ်ႈပဵၼ်ဝႆႉယူႇ တီႈၼႂ်းမိူင်းႁူမ်ႈတုမ်ၶႃႈ။ ထီႉသၢမ်ၵေႃႈ ပိုၼ်ၽၢဝ်ႇၸွမ်းႁႃၵူၼ်းႁၢႆၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ လႆႈႁူႉဝႃႈ ၵူၼ်းၼုမ်ႇဢၼ်ႁၢႆလၢႆၵေႃႈ မိူၼ်ႁၢင်ႈဝႃႈ မီးၼမ်မႃးၼႆၶႃႈ ဝႃႈၼႆၼႃ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈၵေႃႈ ပိုၼ်ၽၢဝ်ႇၸွမ်းႁႃၵူၼ်းႁၢႆမိူၼ်ၵၼ်ယဝ်ႉၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၵွၼ်ႇၶႃႈၼေႃႈ။ ၼႆႉၵေႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်းလုမ်း ဢွပ်ႉၾိတ်ႉၶႃႈၼေႃႈ ဢၼ်ႁဵတ်းၵဵဝ်ႇၵပ်းလွင်ႈသိုဝ်ႉၶၢႆတီႈလိၼ် ႁိူၼ်းယေး ၶွၼ်ႇတူဝ်ႇ ၸိူဝ်းၼႆႉၶႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်းၵၢင်ဝၼ်းၶႃႈၼေႃႈ 10 မူင်းပၢႆၼႆႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၶႃႈ ၵေႃႈလႆႈၶဝ်ႈၵူတ်ႇထတ်းတီႈလုမ်းႁဵတ်းၵၢၼ် ၶွမ်ႇပၼီႇတီႈၼိုင်ႈ ဢၼ်မီးဝႆႉယူႇတီႈ မူႇတီႈ 10 ဢိူင်ႇၼွင်ပလိုဝ်း ၸႄႈဝဵင်းပၢင်လမုင်ႈ ၸႄႈတွၼ်ႈၶျူၼ်းပူႇရီႇၶႃႈ။ ႁိူၼ်းတိုၵ်းဢၼ်ၼၼ်ႉတႄႉၵေႃႈ ၶဝ်တေမီးယူႇ သၢမ်ၸၼ်ႉၶႃႈၼႃ သၢမ်ၸၼ်ႉ ယဝ်ႉၵေႃႈ ႁဵတ်းပဵၼ်သီႇတွၼ်ႈႁဵတ်းၼႆၶႃႈဢေႃႈ။ ၶဝ်ၵေႃႈဢဝ်ၸႂ်ႉပဵၼ်တီႈႁဵတ်းၵၢၼ် ၶွမ်ႇပၼီႇ မိူၼ်ၸိူင်ႉဝႃႈ ပိုတ်ႇပဵၼ်လုမ်း ပိုတ်ႇပဵၼ်ဢွပ်ႉၾိတ်ႉ ႁဵတ်းၸိူင်ႉၼႆၶႃႈၼႃ။ တီႈလုမ်းဢၼ်ၺႃးၶဝ်ႈၵူတ်ႇထတ်းၼႆႉတႄႉၵေႃႈ မၼ်းပဵၼ်လုမ်းတီႈႁဵတ်းၵၢၼ် ဢၼ်သိုဝ်ႉၶၢႆတီႈလိၼ် တွၼ်ႈတႃႇပီႈၼွင်ႉၸၢဝ်းၶႄႇၼႆၶႃႈဢေႃႈ။ ဢၼ်တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ ႁူပ်ႉထူပ်းႁၼ် ၽူႈႁပ်ႉၵၢၼ် တီႈပဵၼ်ၵူၼ်းၶႄႇလႄႈ ၵူၼ်းထႆး လၢႆလၢႆၵေႃႉႁဵတ်းၼႆဢေႃႈ။ ယဝ်ႉၵေႃႈ မီးလုၵ်ႈၵႃႉ ဢၼ်ပဵၼ်ပီႈၼွင်ႉၶႄႇၼႆႉၶႃႈ မႃးပႂ်ႉယူႇမွၵ်ႈ 30 ၵေႃႉ ၸိူဝ်းၼႆႉၼႆၶႃႈ။ ဢၼ်ပဵၼ်ၵူၼ်းႁဵတ်းၵၢၼ်ၸၢဝ်းၶႄႇတႄႉၵေႃႈ မီးယူႇ 16 ၵေႃႉ ႁဵတ်းၸိူင်ႉၼႆၶႃႈဢေႃႈ။ လႆႈတွင်ႈလႆႈထၢမ်သေၼႆႉၵေႃႈ လႆႈႁူႉဝႃႈ တီႈလုမ်းၼၼ်ႉပဵၼ်ဢွပ်ႉၾိတ်ႉ ဢၼ်တီႈပၼ်ၶေႃႈၼႄႉၼမ်း လွင်ႈၵၢၼ်သိုဝ်ႉၶၢႆႁိူၼ်းယေး တီႈလိၼ် လႄႈတင်းၶွၼ်ႇတူဝ်ႇ တီႈမိူင်းၽတ်ႉထယႃး ပၼ်ပီႈၼွင်ႉၸၢဝ်းၶႄႇ ႁဵတ်းၸိူင်ႉၼႆၶႃႈဢေႃႈ။ ၶွမ်ႇပၼီႇဢၼ်ၼႆႉၼႆႉ ၶဝ်ၵေႃႈပဵၼ်တူဝ်ၵၢင် မိူၼ်ၼင်ႇဝႃႈ ၼႄႉၼမ်းႁႄ ၼႄႉၼမ်းပၼ်ႁႄ ၵပ်းသိုပ်ႇပၼ်ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ မိူဝ်ႈလဵဝ် တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၵူတ်ႇထတ်းလၢႆးႁူဝ်ယွႆႈယမ်းမၼ်း ပႃးၸဵမ်သၢၵ်ႈသေႇလၵ်းထၢၼ် ဢေႇၵသၢၼ် ၽိုၼ်လိၵ်ႈၽိုၼ်လၢႆး ႁၢင်ႈၸိူဝ်းၼႆႉၼႆၶႃႈၼေႃႈ။ သင်ဝႃႈ သင်ထတ်းႁၼ်ဝႃႈ လုမ်းဢၼ်ၼႆႉ ႁဵတ်းဢမ်ႇၸွမ်းပၵ်းပိူင်မၢႆမီႈၼႆၵေႃႈ တေဢဝ်တၢင်းၽိတ်းၵွၼ်ႇၶႃႈၼႃႇၼေႃႈ။ ဢေႃႈ မိူဝ်ႈလဵဝ်ၼႆႉၵေႃႈ ၸဝ်ႈၼႃႈတီႈၶဝ် သိုပ်ႇထတ်းႁူဝ်ယွႆႈယမ်းမၼ်းယူႇ ဝႃႈၼႆၶႃႈ။ လုၵ်ႉတီႈၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ၶႃႈ ၼႆႉၵေႃႈ တၢင်းၾၢႆႇဢႃႇသီႇယၼ်ႇၶႃႈၼေႃႈ ၵေႃႈတေဢုပ်ႇဢူဝ်းပႃး ၵဵဝ်ႇၵပ်းလူၺ်ႈလွင်ႈမိူင်းႁူမ်ႈတုမ် ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 5 ပီ 2025 ၼၼ်ႉၶႃႈ ၵေႃႈယူႇတီႈ ဢၼ်ပဵၼ်ၽွင်းလူင်ၾၢႆႇၼွၵ်ႈမိူင်း မိူင်းထႆးၶႃႈ ဢၼ်ၶဝ်ႈႁူမ်ႈပၢင်ၵုမ် ဢႃႇသီႇယၼ်ႇ သမိတ်ႉ ပွၵ်ႈၵမ်းတီႈ 46 ဢၼ်ၸတ်းႁဵတ်းတီႈ ၵူလႃးလမ်ပူဝ်း မိူင်းမႃးလေးသျႃးၼႆၶႃႈဢေႃႈ။ ၼၼ်ႉၵေႃႈလႆႈ တေလႆႈဝႃႈ တၢင်ႇယိုၼ်ႈ ၵဵဝ်ႇၵပ်းလူၺ်ႈလွင်ႈဝႃႈ တီႈၼႂ်းပၢင်ၵုမ်ၼႆႉ ဢုပ်ႇပႃး လွင်ႈမိူင်းႁူမ်ႈတုမ် ႁႄၵေႃႈ ႁႃလၢႆးတၢင်းၸွႆႈထႅမ် ၵဵဝ်ႇၵပ်းလူၺ်ႈလွင်ႈ တီႈၼႂ်းမိူင်းႁူမ်ႈတုမ်ၼႆၼေႃႈ။ ၵွပ်ႈပိူဝ်ႈဝႃႈ တီႈမိူင်းႁူမ်ႈတုမ်ၼႆႉၵေႃႈ ႁူပ်ႉထူပ်းၺႃး လွင်ႈၶွင်ႉၶမ် လၢႆၸိူဝ်ႉလၢႆမဵဝ်း ဢမ်ႇဝႃႈတေပဵၼ် ငဝ်းလၢႆးလွင်ႈသုၵ်ႉယုင်ႈတၢင်းၵၢၼ်မိူင်း လွင်ႈၽႅၼ်ႇလိၼ်ဝႆ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်တၢင်ႇယိုၼ်ႈၼၼ်ႉၼႃႇၼေႃႈ တၢင်းထႆးၶဝ်တေႁွင်ႉဝႃႈ သၼိူဝ် ႁဵတ်းၸိူင်ႉၼႆၼႆၶႃႈဢေႃႈ။ တီႈၼႂ်းပၢင်ၵုမ်ၼၼ်ႉ ပိူၼ်ႈႁမ်ႉတေဢုပ်ႇဢူဝ်းၵၼ်ၸိူင်ႉႁိုဝ် ယဝ်ႉၵေႃႈ တေတူၵ်းလူင်းၵၼ်ၸိူင်ႉႁိုဝ် ပိူၼ်ႈတေၶွတ်ႇၽွတ်ႈ ၶွမ်ႇမတီႇသင်သင်ၸိူင်ႉႁိုဝ် ႁႄၸွႆႈထႅမ် မိူင်းႁူမ်ႈတုမ်လႃႇသင်သင်ၼႆၼၼ်ႉၼေႃႈ။ ပေႃးဝႃႈလႆႈႁူႉလွင်ႈၶိုပ်ႈၼႃႈမၼ်းယဝ်ႉၼႆၵေႃႈ ႁဝ်းၶႃႈသိုပ်ႇပႂ်ႉတူၺ်းထႅင်ႈၼႆၶႃႈ။ ပေႃးမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၵေႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈပိုၼ်ၽၢဝ်ႇၸွမ်းႁႃၵူၼ်းႁၢႆ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉ ၸိုဝ်ႈႁွင်ႉဝႃႈ ၸၢႆးသၢင်ႇဢုင်း ဢႃႇယုဢသၢၵ်ႈမီး 23 ပီ ၸိုဝ်ႈပေႃႈႁွင်ႉဝႃႈ လုင်းဢွင်ႇ ၸိုဝ်ႈမႄႈႁွင်ႉဝႃႈ ပႃႈၼၢင်းပႅင်း ၸႃႇတိ ဝဵင်းတၢင်ႉယၢၼ်းၼႆၶႃႈဢေႃႈ။ တိတ်းတေႃႇၵပ်းသိုပ်ႇႁႃမၼ်းၸၢႆးဢမ်ႇလႆႈ မီးၸမ် 4 လိူၼ်ယဝ်ႉၶႃႈ။ ၵေႃႉပဵၼ်မႄႈတႄႉၵေႃႈ မႆႈဢူၵ်းမႆႈၸႂ်ၸွမ်းၼႃႇယဝ်ႉ ႁဵတ်းၸိူင်ႉၼႆဢေႃႈ။ သင်ဝႃႈ ၸၢႆးသၢင်ႇဢုင်း လႆႈႁၼ် လႆႈထွမ်ႇငိၼ်းယဝ်ႉ ဢမ်ႇၼၼ်ၵေႃႈ ၽူႈလႂ်သေဢမ်ႇဝႃႈၶႃႈၼေႃႈ ၽႂ်လႆႈႁၼ်မႅၼ်ႈ ႁူႉၸၵ်းၸၢႆးသၢင်ႇဢုင်း ပေႃးဝႃႈၼႆၸိုင် ၶႅၼ်းတေႃႈ တိတ်းတေႃႇၵပ်းသိုပ်ႇမႃးတီႈမၢႆၾူၼ်း 094-815-8956 ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ သူင်ႇၶေႃႈၵႂၢမ်းမႃးလႆႈ တီႈၼႂ်းၶွမ်းမႅၼ်ႉၼႆႉၵေႃႈလႆႈယူႇၼႆၶႃႈဢေႃႈ။ တႃႇႁႂ်ႈပေႃႈမႄႈပီႈၼွင်ႉလႄႈ ၸၢႆးသၢင်ႇဢုင်းၶႃႈၼေႃႈ သမ်ႉပေႃးတေလႆႈႁူပ်ႉထူပ်းၵၼ်ဝႆးဝႆးၼၼ်ႉၼႆၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈ။ ၼႆႉၵေႃႈတေလႆႈဝႃႈပဵၼ်ၵူၼ်းၼုမ်ႇၼႆၶႃႈၼေႃႈ။ ပေႃႈမႄႈတီႈႁိူၼ်းတႄႉၵေႃႈ မႆႈၸႂ်ႁႅင်းၼႃႇယဝ်ႉၼႆၶႃႈၼႃႇ။ လၢႆလၢႆၵေႃႉၵေႃႈဝႃႈ ႁၼ်ၾဵတ်ႉႁၼ်ႁၢင်ႈမၼ်းယူႇၼႆ တီႈၼၼ်ႈၵေႃႈ ၵပ်းသိုပ်ႇဢမ်ႇလႆႈၼႆၶႃႈဝႃႈ။ ပေႃးယဝ်ႉၵေႃႈ ၶၢဝ်းတၢင်းၵေႃႈ လၢႆလိူၼ်ယဝ်ႉ တီႈဢမ်ႇႁၼ်မၼ်းၸၢႆး တူင်ႉၼိုင်သင်ၸိူင်ႉႁိုဝ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈၼႆႉၵေႃႈ မႃးႁပ်ႉထွမ်ႇထႅင်ႈ ဢၼ်ၼႆႉၵေႃႈပဵၼ် ၵဵဝ်ႇၵပ်းလူၺ်ႈလွင်ႈပိုၼ်ၽၢဝ်ႇထႅင်ႈၼင်ႇၵဝ်ႇၼႆၶႃႈဢေႃႈ။ ၼႆႉၵေႃႈပိုၼ်ၽၢဝ်ႇ ပီႈၼၢင်းၸွမ်းႁႃၵေႃႈပဵၼ်ၼွင်ႉၸၢႆးၼႆၶႃႈဢေႃႈ။ ပႃႈၼၢင်းၶမ်းသိုဝ်ႈ ပဵၼ်လုၵ်ႈယိင်း လုင်းသိူဝ်ၼၢႆးလူႇ ပဵၼ်ၼွင်ႉၼၢင်းမၢတ်ႈ ၼၢင်းၸိင်ႇၸၢႆးထုၼ်း ပဵၼ်ပီႈၼၢင်းၸၢႆးမူၼ်း ပဵၼ်ၵူၼ်းၸႃႇတိတီႈဝၢၼ်ႈပူတ်း ဝၢၼ်ႈတၢတ်ႇမွၵ်ႇ ၸႄႈဝဵင်းလၢႆးၶႃႈ။ ၵေႃႉပဵၼ်ပေႃႈမႄႈပီႈဢၢႆႈ ပီႈၼၢင်းတႄႉၵေႃႈ လႆႈလူႉသဵင်ႈမူတ်းယဝ်ႉသေ ၵိုတ်းပႃႈၶမ်းသိုဝ်ႈလႄႈ ၼွင်ႉၸၢႆး ၸၢႆးမူၼ်းၵူၺ်းယဝ်ႉ။ ယၢမ်းၽွင်းတေႃႈလဵဝ် ပႃႈၶမ်းသိုဝ်ႈ ဢမ်ႇႁူႉဝႃႈ ၼွင်ႉၸၢႆးမီးဝႆႉယူႇတီႈလႂ် ဢမ်ႇၸၢင်ႈၵပ်းသိုပ်ႇဝႃႈၼႆၶႃႈ။ ယွၼ်ႉဝႃႈ ပႃႈၼၢင်းၶမ်းသိုဝ်ႈၼႆႉၵေႃႈ လႆႈတူၵ်းၼႃႈႁိူၼ်း တီႈဝဵင်းလွႆလႅမ် ႁိုင်ၼႃႇယဝ်ႉလႄႈ ဢမ်ႇလႆႈႁူႉတီႈယူႇ ဢမ်ႇၸၢင်ႈၵပ်းႁႃလႆႈ။ ၵေႃႉပဵၼ်ၼွင်ႉၸၢႆး ၸိုဝ်ႈႁွင်ႉဝႃႈ ၸၢႆးမူၼ်း။ ပႃႈၼၢင်းၶမ်းသိုဝ်ႈၼႆႉ ဢႃႇယုလႆႈ 62 ပီ။ သင်ဝႃႈၼွင်ႉၸၢႆး ၸၢႆးမူၼ်း ႁၼ်ၶၢဝ်ႇၼႆႉယဝ်ႉၼႆၵေႃႈ ၶႅၼ်းတေႃႈၵပ်းသိုပ်ႇမႃးတီႈမၢႆၾူၼ်း မၢႆၾူၼ်းၼႆႉၼေႃႈ ဢမ်ႇၼၼ်ၵေႃႈ ပၼ်မႃးတီႈၶွမ်းမႅၼ်ႉၼႆႉၵေႃႈလႆႈၼႆၶႃႈဢေႃႈ။ ၵေႃႉပဵၼ်ပီႈၼၢင်း ပႃႈၼၢင်းၶမ်းသိုဝ်ႈ ၸွမ်းႁႃဝႆႉယူႇ ဝႃႈၼင်ႇၼႆၶႃႈ။ ၼႆႉပဵၼ်ႁၢင်ႈပႃႈၼၢင်းၶမ်းသိုဝ်ႈၶႃႈၼႃႇ။ ဢၼ်ပဵၼ်ႁၢင်ႈၸၢႆးမူၼ်းတႄႉၵေႃႈ ဢမ်ႇမီးဝႃႈၼႆၶႃႈဢေႃႈ။ ဢေႃႈၶႃႈ ၼင်ႇႁိုဝ်ပေႃးတေၸၢင်ႈၺႃးၵၼ်ဝႆးဝႆးၼၼ်ႉၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼႃႇ။ မၢႆၾူၼ်းတႄႉၵေႃႈပဵၼ် 09440730289 ႁဵတ်းၼႆၶႃႈဢေႃႈ။ ဢမ်ႇၼၼ်ၵေႃႈ ပီႈၼွင်ႉၶႃႈ တႅမ်ႈမႃးၼႂ်းၶွမ်းမႅၼ်ႉၼႆႉၵေႃႈလႆႈၼႆၶႃႈၼႃႇ။ ပေႃးဝႃႈႁၼ်ၶေႃႈၵႂၢမ်းၵေႃႈ တေဢဝ်ၶေႃႈၵႂၢမ်းဢၼ်ပီႈၼွင်ႉၶႃႈသူင်ႇမႃးၼၼ်ႉၼႆၵေႃႈ ၵပ်းပၼ်ဢၼ်ပဵၼ်ၺၢတ်ႈပီႈၼွင်ႉ ပႃႈၼၢင်းၶမ်းသိုဝ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉၵေႃႈ လႆႈႁၼ်ပီႈၼွင်ႉႁဝ်းၶႃႈ လၢႆလၢႆၵေႃႉၶႃႈၼႃႇ တီႈဢၼ်ပၼ်တၢင်းႁၼ်ထိုင်ဝႃႈ ၵူၼ်းၼုမ်ႇၼႆႉ ႁၢႆၵၼ်ၼႆႉ ၶႂ်ႈဝႃႈမီးၼမ်ဝႆႉ ႁဵတ်းၸိူင်ႉၼႆဝႃႈၼႆ။ ၵွပ်ႈၼၼ်လႄႈ ၾၢင်ႉယူႇၾၢင်ႉၵိၼ်ၵၼ်ၼမ်ၼမ်ၶႃႈၼႃႇ။ လွင်ႈတိတ်းတေႃႇၵပ်းသိုပ်ႇၵၼ်ၼႆၵေႃႈ တေလႆႈဝႃႈၸိူင်ႉ မၢႆၾူၼ်းဝႃႈသင်ဝႃႈၸိူင်ႉၼႆၶႃႈၼေႃႈ။ ၵေႃႈဢဝ်ဝႆႉမၢႆၾူၼ်းၵၼ်ပႃး ဝႃႈႁၢင်ႈဝႃႈႁႂ်ႈၼႆ ပႃးၸဵမ်မၢႆၾူၼ်းၾၢႆႇၸွႆႈထႅမ် ပေႃးဝႃႈတေၵႂႃႇလႂ်မႃးလႂ်ၼႆၵေႃႈ ႁႂ်ႈလႆႈသတိၵၼ်ၼမ်ၼမ်သေၵမ်းၼႆၶႃႈၼႃႇ။ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။ ၶေႃႈမုၼ်းတွၼ်ႈၼႆႉ ပႃႈၼၢင်းၶမ်းသိုဝ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆးဢွၵ်ႇဝႆႉၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။